မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 2 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း တၢင်းပဵၼ်ၵႃလႃႉ ၽႄႈလၢမ်းဝႆႉ မီးၵူၼ်းလူႉသဵင်ႈသၢႆၸႂ် ယွၼ်ႉပိူဝ်ႈမၼ်းယဝ်ႉၼႆၶႃႈ။ မိူဝ်ႈလဵဝ်ၼႆႉ ၵူၼ်းထၢင်ႇထိုမ်ဝႃႈ ဢၼ်တေၸၢင်ႈပဵၼ် တၢင်းပဵၼ်ဢၼ်ၼႆႉၵေႃႈ မီးယူႇမွၵ်ႈ 247 ၵေႃႉ ၸိူဝ်းၼႆႉ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈထီႉ 5 ပီ 2025 ၼၼ်ႉ ယူႇတီႈတၢင်းၾၢႆႇမေႃယႃၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈလဵဝ်ၼႆႉ မီးၵူၼ်းလူႉသဵင်ႈသၢႆၸႂ် ယွၼ်ႉပိူဝ်ႈဝႃႈ တၢင်းပဵၼ်ၸိူဝ်ႉမႅင်း ဢၼ်မီးၸိုဝ်ႈဝႃႈ ဢႅၼ်ႇထရႅၵ်ႉၼႆႉ ၼိုင်ႈၵေႃႉယဝ်ႉ တီႈၸႄႈတွၼ်ႈမုၵ်ႉတႃႇႁၢၼ်ၼႆၶႃႈ။ ၵူၼ်းၵေႃႉၼၼ်ႉတႄႉၵေႃႈ ပဵၼ်ၽူႈၸၢႆး ဢႃႇယုဢသၢၵ်ႈမီး 53 ပီ မီးဝႆႉတၢင်းပဵၼ်ၸပ်းတူဝ်ယူဝ်းဝၢၼ် မီးၼႃႈၵၢၼ်တၢင်းငၢၼ်း ႁပ်ႉမဝ်ဢဝ် ႁပ်ႉၵိၼ်ၸၢင်ႈၵေႃႇသၢင်ႈၼႆၶႃႈဢေႃႈ။ တႄႇမီးၽၢင်ႁၢင်ႈတၢင်းပဵၼ် မိူဝ်ႈဝၼ်းထီႉ 24 တီႈပူၼ်ႉမႃး မီးတုမ်ႇဢွၵ်ႇမႃးတီႈမိုဝ်းၼၼ်ႉၼႃႇၼေႃႈ။ ႁဵဝ်ႇၵေႃႈ ၶဝ်ႈယူတ်းယႃတူဝ် မိူဝ်ႈဝၼ်းထီႉ 27 ၼႆၶႃႈ။ ၵွပ်ႈပိူဝ်ႈဝႃႈ ၽၢင်ႁၢင်ႈမၼ်းၼႆႉ တိူဝ်းၼႃႇမႃးလိူဝ်သေၼၼ်ႉၵေႃႈ တေလႆႈဝႃႈ တႃလပ်းသိင်ႇ ၸိူင်ႉၼႆၶႃႈၼေႃႈ။ ၵႂႃႇယူတ်းယႃတူဝ်ႁဵဝ်ႇၵေႃႈ မၼ်းၸၢႆးၼၼ်ႉ လူႉသဵင်ႈသၢႆၸႂ်ၵႂႃႇႁဵတ်းၼႆၶႃႈဢေႃႈ။ မိူဝ်ႈၽွင်းတီႈဢၼ်ယူတ်းယႃတူဝ်ယူႇၼၼ်ႉ တၢင်းၾၢႆႇမေႃယႃၶဝ်ၼႆႉၵေႃႈ ၶတ်းၸႂ်ယူတ်းယႃဝႃႈသင်ဝႃႈၸိူင်ႉၼႆ ယဝ်ႉၵေႃႈ ၵူတ်ႇထတ်းတူၺ်းဝႃႈႁင်ဝႃႈႁဵတ်းၼႆၶႃႈၼေႃႈ။ ၵေႃႈလႆႈႁူပ်ႉထူပ်းႁၼ်ဝႃႈ မီးၸိူဝ်ႉမႅင်း ပလႃႇသီႇဢႅၼ်ႇထရႃႇသိၵ်ႉ ႁဵတ်းၸိူင်ႉၼႆၼေႃႈ။ ၸိူဝ်ႉမႅင်းဢၼ်ၼႆႉၼႆႉ မၼ်းၵေႃႈလုၵ်ႉမႃးတီႈတူဝ်သတ်းသေလႄႈ မၼ်းၵေႃႈသမ်ႉၸၢင်ႈၽႄႈၸပ်းတိတ်းၵၼ်လႆႈႁဵတ်းၼႆၶႃႈ။ ဝၢႆးလင်သေပဵၼ်ၸိူင်ႉၼၼ်ယဝ်ႉၼႆ တၢင်းၾၢႆႇမေႃယႃၶဝ်ၵေႃႈ မီးလွင်ႈမႆႈၸႂ်သေလႄႈ မႃးပိုၼ်ၽႄႈ ၵဵဝ်ႇၵပ်းလူၺ်ႈလွင်ႈၶေႃႈမုၼ်းဢၼ်ၼႆႉႁေ ႁဵဝ်ႇၵေႃႈ ႁႂ်ႈၵူၼ်းဝၢၼ်ႈၵူႈတီႈၵူႈတၢင်း ႁႂ်ႈလႆႈၾၢင်ႉသတိၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵိၼ်ၼိူဝ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးႁဵၼ်းႁူႉတူၺ်းၶႃႈၼေႃႈဝႃႈ တၢင်းပဵၼ်ဢၼ်ၼႆႉၼႆႉ မၼ်းပဵၼ်သင်ၸိူင်ႉႁိုဝ်။ တၢင်းပဵၼ်ဢႅၼ်ႇထရႅၵ်ႉ ဢၼ်ဝႃႈၼႆႉ ပဵၼ်တၢင်းပဵၼ်ဢၼ်တေၸၢင်ႈတိတ်းၸပ်းၵၼ်လႆႈ ပဵၼ်တၢင်းပဵၼ်ဢၼ်တေလီၵူဝ်လီၵၢၵ်ႇမဵဝ်းၼိုင်ႈၶႃႈဢေႃႈ။ မၼ်းၸၢင်ႈတႄႇၵိူတ်ႇၶိုၼ်ႈတီႈတူဝ်သတ်းဢၼ်ၵိၼ်ယိူဝ်ႈယႃႈ မိူၼ်ၸိူင်ႉၼင်ႇ ၸၢင်ႉဝႃႈ ၵႂၢင်ဝႃႈ ဝူဝ်းဝႃႈ ၵႂၢႆးဝႃႈ ပႄႉဝႃႈ မူဝႃႈ မႃဝႃႈ မႅဝ်းဝႃႈ ၸိူဝ်းၼႆႉၶႃႈၼေႃႈ။ ၸိူဝ်းဢၼ်ၵိၼ်ယိူဝ်ႈယႃႈ တင်းသဵင်ႈတင်းမူတ်းၼႆႉၼႆၵေႃႈ ၸၢင်ႈတိတ်းၸပ်းလႆႈၶႃႈ။ ဢၼ်လီတူၵ်းၸႂ်တႄႉၵေႃႈ ၸိူဝ်ႉမႅင်းဢၼ်ၼႆႉၼႆႉ မၼ်းၸၢင်ႈၶဝ်ႈၸူးပႃးၵူၼ်းႁဵတ်းၼႆၶႃႈဢေႃႈ။ တၢင်းပဵၼ်ဢၼ်ၼႆႉသမ်ႉၼႆ မၼ်းၵႅၼ်ႇၶႅင်ၼႃႇၼႆၶႃႈဝႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ တႃႇတေမိူၼ်ၸိူင်ႉၼင်ႇဝႃႈ ယူတ်းယႃဝႃႈသင်ဝႃႈၵေႃႈ ပဵၼ်လွင်ႈတၢင်းတီႈယၢပ်ႇၼႆၶႃႈ။ ၵူၼ်းဝၢၼ်ႈၶဝ် မၢင်ပိုၼ်ႉတီႈတႄႉၵေႃႈ တေႁွင်ႉဝႃႈ ၵႃလီၼႆၶႃႈၼႃႇ။ ၶႃႈဢမ်ႇမၼ်ႈၸႂ်ဝႃႈ တၢင်းတႆးႁဝ်းႁွင်ႉဝႃႈ ၵႃလႃႉၼၼ်ႉ ၸွင်ႇမၼ်းတေၸႂ်ႈဢၼ်လဵဝ်ၵၼ်ၼႆၼေႃႈ။ ပေႃးဝႃႈမႃးတူၺ်းသၢႆငၢႆမၼ်းတႄႉၵေႃႈ လႅပ်ႈတေဢမ်ႇပေႃးပိူင်ႈၵၼ်ၶႃႈယူႇၼေႃႈ။ ၵွပ်ႈပိူဝ်ႈဝႃႈ မၼ်းၸၢင်ႈတိတ်းၸပ်းၵၼ်လႆႈႁဵတ်းၼႆ။ တၢင်းပဵၼ်ဢၼ်ၼႆႉတႄႉၵေႃႈ မီးမႃးၸဵမ်မိူဝ်ႈၵွၼ်ႇမိုၼ်းသိုၼ်းယဝ်ႉၼႆၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်မႃးတၢင်းပဵၼ်ၼႆႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ၸိူဝ်ႉမႅင်း ပႅၵ်ႉထီးရီးယႃး ပႃႇသီႇလတ်ႉ ဢႅၼ်ႇထရႃႇသိၵ်ႉ ၼႆၼေႃႈ။ သင်ၸိူဝ်ႉၼင်ႇဝႃႈ ပဵၼ်တီႈၼႂ်းတူဝ်သတ်းယဝ်ႉၶႃႈၼေႃႈ ၵေႃႈတေႁူပ်ႉထူပ်းႁၼ်ဝႃႈ သတ်းတူဝ်ၼၼ်ႉ တေမီးလူမ်းၼၢဝ် ဢမ်ႇၵိၼ်ယႃႈ မီးလိူတ်ႈလႆဢွၵ်ႇတီႈၼမ်ႉလၢႆး လႆဢွၵ်ႇမႃး ၸိူင်ႉၼႆ တေမီးလိူတ်ႈလႆဢွၵ်ႇမႃးပႃး ထူၺ်ႈၸႂ်ၵေႃႈၵပ်းၵိၼ်း ႁဵတ်းၼႆၼေႃႈ။ လိုၼ်းသုတ်း တူဝ်သတ်းၸိူဝ်းၼႆႉၵေႃႈ လူႉတၢႆၵႂႃႇၼႆၼႃႇ။ မၢင်တူဝ်ၼႆႉၵေႃႈ တေၵႆႈၼမ်ႉၼေႃႈ တေၵႆႈလူင်းဝႆႉ ႁဵတ်းၸိူင်ႉၼႆၼႃႇ။ ထၢႆႇၽၢႆႇဢွၵ်ႇမႃးပဵၼ်လိူတ်ႈ သတ်းမၢင်တူဝ်ၵေႃႈ လိူတ်ႈဢွၵ်ႇၸွမ်းသူပ်း ၸွမ်းၶူႈၼင် ဢွၵ်ႇၸွမ်းဢၢင်ႇၵႃႇ ၶိူင်ႈဢၢင်ႇၵႃႇ လႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ သင်ဝႃႈတူဝ်သတ်းၸိူဝ်းဢၼ်မီးတၢင်းပဵၼ်ၵႃလႃႉၼၼ်ႉ သဵင်ႈသၢႆၸႂ်ၵႂႃႇယဝ်ႉ ပေႃးဝႃႈၼႆၸိုင် ၼိူဝ်ႉၶဝ်ၼၼ်ႉၵေႃႈ မၼ်းတေၼိမ်ၼႆၶႃႈၼေႃႈ မၼ်းတေၼဝ်ႈဝႆးၼႃႇ ၸိူင်ႉၼႆဢေႃႈ။ ဢေႃႈ ႁဵဝ်ႇလႄႈ သင်ၸိူဝ်ႉၼင်ႇဝႃႈ ပဵၼ်တီႈၵူၼ်းႁဵတ်းၼႆၶႃႈၼေႃႈ ၼႆၵေႃႈ မၼ်းတေဢွၵ်ႇမႃးတီႈၽိဝ်ၼိူဝ်ႉၽိဝ်ၼင်ၶႃႈ။ မၼ်းတေတႄႇၶူမ်းႁိမ်းႁွမ်းတီႈၼိူဝ်ႉၼင် ဢၼ်ႁဝ်းၶႃႈၵႂႃႇတိုၵ်ႉၺႃးၸိူဝ်ႉမႅင်းၼၼ်ႉ ယဝ်ႉၵေႃႈ တေပဵၼ်တုမ်ႇလႅင်ႁေ ႁဵတ်းၼႆဢေႃႈ။ ႁူဝ်ပၢၵ်ႇလႄႈ 95 ၼႆႉ တေပဵၼ်တုမ်ႇပဵၼ်ႁၢင်ႈ ဢွၵ်ႇမႃးၸွမ်းၽိဝ်ၼိူဝ်ႉၼင်ၼႆႉယဝ်ႉ ႁဵတ်းၼႆၶႃႈ။ ၵူၺ်းၵႃႈ သင်ၸိူဝ်ႉၼင်ႇဝႃႈ ပဵၼ်တၢင်းပဵၼ်ဢၼ်ၼႆႉ တီႈႁိမ်းႁွမ်း တီႈဢၼ်လူမ်းထူၺ်ႈၸႂ်ၼႆၸိုင် ၵေႃႈတေမီးလူမ်းၼၢဝ် ၸဵပ်းၸွမ်းၼိူဝ်ႉၸွမ်းတူဝ် ၼႃႈဢူၵ်းၵပ်ႉ ၼႃႈဢူၵ်းၸဵပ်း ႁူမ်ႈပႃးထိုင် မိူဝ်ႈထူၺ်ႈၸႂ်ၼႆႉၵေႃႈ တေမီးသဵင်လင် ထူၺ်ႈၸႂ်ယၢပ်ႇ ထူၺ်ႈၸႂ်ၵိၼ်း ႁဵဝ်ႇၵေႃႈ ထိုင်တီႈဢွၵ်ႉသီႇၸဵၼ်ႇတႅမ်ႇသေ ၸၢင်ႈလူႉသဵင်ႈသၢႆၸႂ်လႆႈလူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ လီလႆႈၾၢင်ႉတႄႉတႄႉ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ဢၼ်ၼႆႉ ႁဵတ်းၸိူင်ႉၼႆၼႃႇ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်းထႅင်ႈၶႃႈၼေႃႈ။ ၽၢႆႇလႂ်ၽွင်ႈၶႃႈ တီႈဢၼ်လူဝ်ႇလႆႈၾၢင်ႉသတိ ဢၼ်မီးတိုဝ်ႉတၢင်းၸၢင်ႈတိတ်းၸပ်းၸိူဝ်ႉမႅင်းဢၼ်ၼႆႉၼႆၼေႃႈ။ ၵေႃႈ ၶေႃႈထီႉၼိုင်ႈၵေႃႈ ပဵၼ်ၵူၼ်းလဵင်ႉတူဝ်သတ်း ၵူၼ်းလဵင်ႉဝူဝ်းလဵင်ႉၵႂၢႆး လၢႆၸိူဝ်းၼႆႉယဝ်ႉၶႃႈ။ ထီႉသွင်ၵေႃႈ ပဵၼ်ၵူၼ်းတီႈႁဵတ်းၵၢၼ်တီႈၼႂ်းၾၢမ်းၶႃႈၼေႃႈ။ မိူၼ်ၼင်ႇမၢင်ပိုၼ်ႉတီႈၼႆႉ ပိူၼ်ႈတေလဵင်ႉဝႆႉႁဵတ်းၼႆ ၸႂ်ႈၵႂႃႇလဵင်ႉႁဵတ်းၼႆ ဢၼ်ၼႆႉၵေႃႈ ၸၢင်ႈမီးတိုဝ်ႉတၢင်းတိတ်းၸပ်းလႆႈ။ ၶေႃႈထီႉသၢမ်ၵေႃႈ ပဵၼ်ၵူၼ်းတီႈႁဵတ်းၼိူဝ်ႉၼေႃႈ ၵူၼ်းတီႈဢဝ်ႁဵတ်းၼိူဝ်ႉႁဵတ်းၼင်ၼၼ်ႉယဝ်ႉဝႃႈၶႃႈ။ ၵမ်းၼႆႉ ၶေႃႈထီႉသီႇၼႆႉၵေႃႈ မေႃယႃ ဢၼ်ႁဵတ်းၵဵဝ်ႇၵပ်းလွင်ႈသတ်း ဢၼ်ယူတ်းယႃပၼ်တူဝ်သတ်းဝႃႈသင်ဝႃႈၸိူဝ်းၼႆႉ။ ထီႉႁႃႈၵေႃႈ ပဵၼ်ၸဝ်ႈၼႃႈတီႈ ဢၼ်ၵူတ်ႇထတ်း ၵဵဝ်ႇလူၺ်ႈလွင်ႈသတ်း မၼ်းတေမီးၸဝ်ႈၼႃႈတီႈၾၢႆႇသတ်းႁဵတ်းၼႆၼေႃႈ။ ၵူၼ်းၸိူဝ်းၼႆႉယဝ်ႉၼႆၶႃႈၼေႃႈ မီးတိုဝ်ႉတၢင်းတီႈတေၸၢင်ႈတိတ်းၸပ်းလႆႈ ၸိူဝ်ႉမႅင်းတၢင်းပဵၼ်ဢၼ်ၼႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ၼႂ်းထႃႇၼႃႉတီႈႁဝ်းၶႃႈပဵၼ်ၵူၼ်းယူဝ်းယူဝ်းၼႆႉ ႁဝ်းသမ်ႉတေလႆႈႁဵတ်းၵၢၼ်ၸိူင်ႉႁိုဝ် ၼင်ႇႁိုဝ်ႁဝ်းၶႃႈ တေဢမ်ႇပဵၼ်တၢင်းပဵၼ်ဢၼ်ၼႆႉၼေႃႈ။ ၶေႃႈထီႉၼိုင်ႈၶႃႈ လူဝ်ႇလႆႈသတိ ယႃႇပေၵႂႃႇတိူဝ်ႉၼိူဝ်ႉတိူဝ်ႉၼင်တူဝ်သတ်းၸိူဝ်းၼႆႉၼႆၼေႃႈ။ ပေႃးပဵၼ်လႆႈၼႆၶႃႈၼႃႇ ၵူႈၵေႃႉ တူဝ်သတ်းဢီႈသင်သေဢမ်ႇဝႃႈၶႃႈၼေႃႈ ပေႃးဢမ်ႇယႃႇလွတ်ႈလႆႈ လႄႈ ဢမ်ႇၸႂ်ႈတူဝ်သတ်းတီႈဢၼ်ႁဝ်းၶႃႈလဵင်ႉဝႆႉႁင်းၵူၺ်းၼၼ်ႉၼႆ ႁဝ်းယႃႇပေၵႂႃႇတိူဝ်ႉ ယႃႇပေၵႂႃႇၺွပ်း ယႃႇပေၵႂႃႇလုပ်ႈလႃးလႃးႁဵတ်းၼႆၼေႃႈ။ ၵွပ်ႈပိူဝ်ႈဝႃႈ ၶဝ်မီးၸိူဝ်ႉမႅင်းတၢင်းပဵၼ်ဢီႈသင်ဝႆႉယူႇၼႆ ႁဝ်းဢမ်ႇႁူႉၸွမ်းၼႆၶႃႈ။ ၶေႃႈထီႉသွင်ၶႃႈ ဢမ်ႇထုၵ်ႇလီလႆႈၵိၼ်ၼိူဝ်ႉလိပ်းၼႆၼေႃႈ။ ဢမ်ႇဝႃႈတေ မိူဝ်ႈၵူႈပွၵ်ႈတႄႉ ႁဝ်းၶႃႈတေငိၼ်းပိူၼ်ႈဝႃႈ ၼိူဝ်ႉဝူဝ်းဝႃႈ ၼိူဝ်ႉၵႂၢႆးဝႃႈ ၸိူင်ႉၼႆၼႆ ၵိၼ်လႆႈယူႇ မၼ်းပဵၼ်သင်ႁဵတ်းၼႆ ဢမ်ႇၸႂ်ႈ မၼ်းတေမီးၶဝ်ဝႃႈ သွႆးၸူးၼႆႉ တီႈမၼ်းပဵၼ်လိပ်းလိပ်းဝႆႉႁဵတ်းၼႆၼႃႇ။ ဢၼ်ၼႆႉၵေႃႈ ႁႂ်ႈလႆႈသတိၼႆၶႃႈၼေႃႈ မေႃယႃၶဝ်လၢတ်ႈၶႃႈၼႃႇ။ ပေႃးပဵၼ်လႆႈၼႆ လူဝ်ႇလႆႈၵိၼ်တီႈဢၼ်မၼ်းသုၵ်းလီလီယဝ်ႉၼၼ်ႉႁဵတ်းၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၶႃႈၼေႃႈ။ မိူဝ်ႈႁဝ်းၶႃႈႁၼ်ဝႃႈ တူဝ်သတ်းၼၼ်ႉ မၼ်းလူႉမၼ်းတၢႆၵႂႃႇယဝ်ႉၼႆၸိုင် လူဝ်ႇလႆႈၵႂႃႇၽင်ပႅတ်ႈၼႆၼႃႇ။ မိူဝ်ႈၵႂႃႇၽင် မိူၼ်ၼင်ႇ ဢၼ်ၼႆႉတႄႉၵေႃႈ ပဵၼ်ၸဝ်ႈမၼ်းၵေႃႈၼေႃႈ။ မိူဝ်ႈတေဢဝ်ၵႂႃႇၽင်ၼၼ်ႉၼႆၵေႃႈ လူဝ်ႇလႆႈသႂ်ႇပၼ်သိူဝ်ႈၶူဝ်း ႁႂ်ႈၶႅမ်ႉလႅပ်ႈ မိူၼ်ၼင်ႇ PPE ၶႃႈၼေႃႈ။ ဢၼ်ပိၵ်ႉၼိူဝ်ႉပိၵ်ႉၼင်ႁဝ်းၶႃႈသဵင်ႈမူတ်းၼၼ်ႉၼႆၼေႃႈ။ ၼင်ႇႁိုဝ်ၸိူဝ်ႉမႅင်းၼႆႉ တေဢမ်ႇၸၢင်ႈမႃးၸူးတူဝ်ႁဝ်းႁဵတ်းၼႆဢေႃႈ။ ၵမ်းၼႆႉ မႃးထႅင်ႈၶေႃႈၼိုင်ႈ မိူဝ်ႈႁဝ်းၶႃႈထၢင်ႇထိမ်ဝႃႈ တူဝ်သတ်းတီႈဢၼ်လူႉတၢႆၵႂႃႇၼၼ်ႉ မၼ်းပဵၼ်ယွၼ်ႉပိူဝ်ႈဝႃႈ ၸိူဝ်ႉမႅင်းယေႃးၵႃႇဢၼ်ၼႆႉ ၼႆၵေႃႈ ႁဝ်းလူဝ်ႇလႆႈႁိပ်ႈၼႅတ်ႈတၢင်ႇလၢတ်ႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵမ်းလဵဝ်။ ထႅင်ႈၶေႃႈၼိုင်ႈၼႆၶႃႈ ႁဝ်းဢမ်ႇထုၵ်ႇလီၵႂႃႇယႃႉၼိူဝ်ႉတူဝ်သတ်းဢၼ်လူႉၵႂႃႇၼၼ်ႉၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေႁဵတ်းႁႂ်ႈၸိူဝ်ႉမႅင်းၸိူဝ်းၼႆႉ ၽႄႈတိူၼ်းၵႂႃႇလႆႈၼႆ။ ဢၼ်ၼႆႉ လီၾၢင်ႉလႆႈတႄႉၶႃႈၼႃႇ ပီႈၼွင်ႉၶႃႈ။ ပီႈၼွင်ႉၶႃႈ သျႄးၵႂႃႇၼမ်ၼမ်ၼႃႇ။ တွၼ်ႈတႃႇၵူၼ်းတီႈႁူႉၶၢဝ်ႇယဝ်ႉတႄႉ တေႁူႉၼႃႇ။ မၢင်ၵေႃႉၼႆႉ ဢမ်ႇႁူႉၶၢဝ်ႇၼႆ ၵေႃႈ သတ်းလူႉၵႂႃႇဝႃႈၼႆသေ လၢႆပိူၼ်ႈၼႃႇႁေၼႆၼေႃႈ မႃးယႃႉၼိူဝ်ႉမၼ်းႁေၵေႃႈ ဢဝ်ၵႂႃႇၶၢႆပွၵ်ႉၶၢႆပႄႉပႄႉလႄႈၼႆ။ မၢင်ၵေႃႉၼႆႉ ၵႂႃႇၶၢႆတင်းမူႇဝၢၼ်ႈၼေႃႈ။ လုၵ်ႉတီႈၼိူဝ်ႉၼႆႉ 1 လူဝ်းလႂ် 500 ၼႆၼေႃႈ။ ႁဝ်းယုၵ်ႉတူဝ်ယၢင်ႇ မၼ်းၵႂႃႇၶၢႆ 1 လူဝ်း 100 100 ၵူၺ်းၼႆ။ ၵူၼ်းဝၢၼ်ႈမၢင်ၵေႃႉၵေႃႈ ဢမ်ႇႁူႉ ၸူမ်းသိုဝ်ႉမႃးၵိၼ်ၼႆ ဢလူဝ်ႇ ၵမ်းလႄႈ ၸပ်းၵၼ်မူတ်းဢႃႈၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ တၢင်းပဵၼ်ၵႃႇလဢၼ်ၼႆႉ မၼ်းၸၢင်ႈၸပ်းပႃးၵူၼ်းႁဵတ်းၼႆၶႃႈၼေႃႈ။ ႁႂ်ႈလႆႈၾၢင်ႉတႄႉတႄႉ တၢင်းၾၢႆႇမေႃယႃၶဝ်ဝႃႈ ဢမ်ႇထုၵ်ႇလီလႆႈယႃႉၼိူဝ်ႉတူဝ်သတ်းတီႈဢၼ်တၢႆၵႂႃႇယဝ်ႉၼၼ်ႉၼႃႇ မၼ်းတေႁဵတ်းႁႂ်ႈၸိူဝ်ႉမႅင်းၼႆႉၽႄႈၼႆၶႃႈ။ ထႅင်ႈၶေႃႈၼိုင်ႈၼႆၵေႃႈ ၵူၼ်းတီႈဢၼ်လဵင်ႉတူဝ်သတ်းၼႆႉ လူဝ်ႇလႆႈသမ်းယႃႁႄႉၵင်ႈယူႇၵူႈပီပီ ဝႃႈၼႆဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ လႄႈၵေႃႈ မႃးထႅင်ႈဢေႃႈၶႃႈၼေႃႈ။ ဢလူဝ်း မိူင်းၵူၼ်းၶူင်းၵၢင်လူင်ၼႆႉ ၵမ်ႈၽႄႈဢၼ်ၼိုင်ႈယဝ်ႉဢၼ်ၼိုင်ႈ မဵဝ်းၼိုင်ႈယဝ်ႉမဵဝ်းၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈသျႄးၵႂႃႇၼမ်ၼမ်သေၵမ်းၶႃႈၼေႃႈ။ ႁႂ်ႈၸၢင်ႈလႆႈၾၢင်ႉၵၼ် ယႃႇပေၵိၼ်ၼိူဝ်ႉလိပ်းလႃးလႃးၶႃႈၼေႃႈ။ ၼိူဝ်ႉဝူဝ်းလိပ်းဝႃႈ ၼိူဝ်ႉၵႂၢႆးလိပ်းသေဢမ်ႇဝႃႈ ၸိူင်ႉၼႆၶႃႈဢေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။